ၵၢၼ်ၸႂ်ႉၸၢတ်ႈပၢၼ် ယူႇသဝ်းၼႂ်းမိူင်းပိူၼ်ႈ ဢၼ်ဝႃႈၼႆႉၵေႃႈ ဢမ်ႇငၢႆႈငၢႆႈ။ လုၵ်ႉၵႂႃႇၸဵမ်မိူဝ်ႈၵၢင်ၼႂ်ၸဝ်ႉၸဝ်ႉ 8 မူင်းပုၼ်ႉ တေႃႇမႃးထိုင်ႁွင်ႈၶိုၼ်းၵေႃႈ 8 မူင်းၵၢင်ၶမ်ႈၶိုၼ်းယဝ်ႉ။ ဝၢဝ်း ၼိုင်ႈၼႂ်းဝၼ်းၼိုင်ႈ ၶၢဝ်းယၢမ်းဢၼ်ဝႃႈၼႆႉ ၵမ်းၵမ်းၵူၺ်း ဢမ်ႇတၼ်းႁူႉတၼ်းႁၼ်။ ဝၼ်းၼိုင်ႈယဝ်ႉဝၼ်းၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ပီၼိုင်ႈယဝ်ႉပီၼိုင်ႈ ဢႃႇႁႃႇ ၽူႈပၢၼ်တႄႉ ဢမ်ႇလႅၵ်ႈလၢႆႈမႃးသင်လူင်လၢင် ၵႃႈယူႇလႄႈ တင်းထဝ်ႈၼၼ်ႉတႄႉ တႃႇႁၢင်ႈ တိူဝ်းၼမ်မႃးၵူႈဝၼ်းၵူႈဝၼ်း။ တႃႇသေဝႃႈ သူပၢၼ်ၵူၼ်းတူဝ်ၵေႃႉလဵဝ် မၢဝ်ႇ ဢၼ်ပႆႇမီးလုၵ်ႈမီး မႃးထိုင်ႁွင်ႈၵေႃႈ ၵၢၼ်လူင်ဢၼ်လမ်ႇလွင်ႈတီႈသုတ်းတႄႉ တႃႇမႃးႁဵတ်းၵိၼ်လဵင်ႉတွင်ႉသၢႆၸႂ်ၼၼ်ႉယဝ်ႉ။ မၢင်ပွၵ်ႈၵေႃႈ တႃႇၶႂ်ႈမီးၵူၼ်းႁဵတ်းလဵင်ႉ မုင်ႇလဵင်ႉ ဝၢဝ်း သိုဝ်ႈသိုဝ်ႈၵေႃႈ ၶႂ်ႈမီးမေး ၵူၺ်းၵႃႈ ၸိူင်ႉႁိုဝ်ၵေႃႈ သူပႆႇမီးၼႆတႄႉ တႃႇလဵင်ႉတွင်ႉသၢႆၸႂ်သဝ်ၵဝ်ႇၼၼ်ႉ ၸဝ်ႈၵဝ်ႇတေလႆႈႁဵတ်းလႄႈ တေလႆႈၶိုင်သၢင်ႈဢဝ်ႁင်းၵူၺ်းၸဝ်ႈၵဝ်ႇယဝ်ႉ။ သင်ၸိူဝ်ႉဝႃႈ ဢမ်ႇၶႂ်ႈႁုင်ၵိၼ်ၼႆသေတႃႉၵေႃႈ မႃးႁႃသိုဝ်ႉၵိၼ်ၼႂ်းၵၢတ်ႇလႆႈယူႇသေတႃႉ ဝၢဝ်း ၵူၺ်းၵႃႈ ယွၼ်ႉပဵၼ်ၵူၼ်းသဵတ်ႈ ဢမ်ႇပေႃးမၵ်ႉၶဝ်ႈၽၵ်းၶွင်မိူင်းပိူၼ်ႈလႄႈ ၶႂ်ႈၵိၼ်ၸိူင်ႉႁိုဝ် ၶႂ်ႈႁဵတ်းၸိူင်ႉႁိုဝ်ၼႆၵေႃႈ သိုဝ်ႉၽၵ်းမၼ်းမႃးသေ ႁဵတ်းၵိၼ်ဢဝ်ႁင်းၵူၺ်းလွၼ်ႉလွၼ်ႉ။ ဝၢၼ်သေဢမ်ႇဝၢၼ်သေ ၼၼ်ႉတႄႉၵေႃႈ ယူႇတီႈႁွႆးမိုဝ်းၼမ်ႉၵတ်ႉၽူႈၸဝ်ႈၵဝ်ႇ။ ၵမ်ႈၼမ်ၼမ်တႄႉ ပေႃးသင်ၸိူဝ်ႉဝႃႈပဵၼ်ႁွႆးမိုဝ်းတူဝ်ၸဝ်ႈၵဝ်ႇၼႆၸိုင် မၼ်းတိုၼ်းဝၢၼ်။ ၶၢဝ်းယၢမ်းႁဵတ်းၵိၼ်ၶဝ်ႈၵိၼ်ၽၵ်းဢၼ်ဝႃႈၼႆႉၵေႃႈ ဢမ်ႇငၢႆႈငၢႆႈ။ ၵမ်းၼႆႉၵေႃႈ ဢဝ်ၵရိယႃႇမၼ်းမႃး တွၼ်ႈတႃႇတေသႂ်ႇၵိူဝ်ဢိတ်းၼိုင်ႈ ယဝ်ႉၵေႃႈ ၶွင်ဝၢၼ်ထွၵ်ႇသႂ်ႇ ဢဝ်ၶွင်ၼိူဝ်ႉၵႆႇပုၵ်းသႂ်ႇ ယဝ်ႉၵေႃႈ မိၼ်ႉ ဝႆႉ ဝႆႉ ဝႆႉ။ ၶၢဝ်းတၢင်းၼိုင်ႈဝၼ်းၼႆႉ ၵၢင်ၼႂ်လႄႈၵၢင်ၶမ်ႈ ၶၢဝ်းယၢမ်းဢၼ်သဵင်ႈၵႂႃႇၸွမ်း ၵၢၼ်ႁဵတ်းၵိၼ်ၶဝ်ႈၽၵ်းၼႆႉၵူၺ်းၵေႃႈ 2 ထိုင် 3 ၸူဝ်ႈမူင်းၸိူဝ်းၼႆႉယဝ်ႉ။ ၸွင်ႇမၼ်းဢမ်ႇတႃးလီ မီးၵူၼ်းႁဵတ်းပႂ်ႉ မီးၵူၼ်းႁဵတ်းလဵင်ႉမၼ်းတႄႉလႃႇ သူဝႃႈ ဝႃႈသိုဝ်ႈသိုဝ်ႈၵေႃႈမီးၼႄႇ။ မီးလၢႆပဵၼ်ႁိုဝ် ၸွင်ႇၼႃႈႁၢင်ႈ ၸွင်ႇႁၢင်ႈလီၵိၼ်ၼႆ။ ဢၼ်ၼႆႉၵေႃႈ မၼ်းၶွၼ်ႈမႃးယႂ်ႇ။ ၵမ်းၼႆႉၵေႃႈ ႁၢင်ႈႁႅၼ်းတူဝ် ပၢတ်ႇၼမ်ႉၵွၼ်ႇ ၵွႆႈမႃးၵိၼ်ၶဝ်ႈ။ ၵမ်းၼႆႉၵေႃႈ ႁဝ်းတေမႃးၵိၼ်ၶဝ်ႈယဝ်ႉ။ ၼႆႉၵေႃႈ မီး 3 ထုမ်ႈ 9 မူင်း မိူင်းထႆးယဝ်ႉ။ ၼႆႉ တၢင်းၵိၼ်တူၺ်းလူး ဝႃႈမၢၵ်ႇၼွႆႉၶူဝ် ဢိူဝ်ႈ မီးမၢဝ်ႇၼႆႉ သွင်ဝၼ်းၼႃႇ။ ႁိူၺ်း ပၼ်ဝႃႈ ဝၢၼ်တႃၽၢၼ် ပေႃးၶႂ်ႈဢွၵ်ႇဢႃႈ။ မႃးၵိၼ်ၵမ်းၶႃႈ ပၢႆႉပၢႆႉ ၶႃႈၼႆႉလႄႈ ႁွင်ႉတီႈႁွင်ႉလဵၼ်ႈၵူၺ်း။